မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ်ႁိူဝ်းလၢၵ်ႇလၢႆး ဢၼ်လီထၢင်ထိူမ် ဢၼ်လၢၵ်ႇလၢႆးလိူဝ်သေၼၼ်ႉ တီႈၼႂ်းႁိူဝ်းၼၼ်ႉ မီးပႃးၵူၼ်းတႆးၶႃႈ ပီႈၼွင်ႉႁဝ်း။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ ၼႂ်းတွၼ်ႈၼႆႉ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ၼႆႉ ၽူႈပွင်ၵၢၼ်သိုၵ်း တပ်ႉသိုၵ်းႁိူဝ်း ၽၢၵ်ႈထီႉ 1 ႁူမ်ႈပႃးတင်းႁွင်ႈၵၢၼ်လူင်ၾၢႆႇၵဵဝ်ႇၶွင်ႈ လႆႈသပ်းၸႅင်ႈၶၢဝ်ႇၵဵဝ်ႇလူၺ်ႈလွင်ႈဢၼ်တီႉၺွပ်းၵုမ်းလႆႈ ႁိူဝ်းတၢင်ႇၼမ်ႉမၼ်း ဢၼ်ဢမ်ႇၸွမ်းပၵ်းပိူင်မၢႆမီႈၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉ မိူဝ်ႈၽွင်းတီႈႁိူဝ်းလူင်ပႃႇၸွပ်ႇၶီႇရီႇၶၼ် လႆႈဢဝ်ႁူမ်ႇလူမ်ႈပၼ်ႇလဵပ်ႈ ယူႇတီႈဢၢဝ်ႇထႆးပၢင်လၢႆႇၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ်ႁိူဝ်းတၢင်ႇၼမ်ႉမၼ်း ဢၼ်မီးၾၢင်ႁၢင်ႈ ဢၼ်လီထၢင်ထိူမ်ၼေႃႈ ၵိုတ်းဝႆႉယူႇတီႈၼႂ်းၼမ်ႉပၢင်လၢႆႇ ႁၢင်ႇၵႆၵၼ်တင်းၵုၼ်သမဵတ်ႇ ၵႂႃႇတၢင်းပွတ်းတွၼ်ႈတႂ်ႈၼႆႉ မွၵ်ႈ 50 မၢႆးၶႃႈၼေႃႈ 50 လၵ်းၼႆဢေႃႈ။ ႁိူဝ်းလမ်းၼၼ်ႉၼၼ်ႉ ဢမ်ႇၼႄၸိုဝ်ႈ ဢမ်ႇၼႄမၢႆႁိူဝ်းလႄႈ ဢမ်ႇပူၵ်းတုင်းၸွမ်ပိဝ်ၸိူဝ်ႉၸၢတ်ႈ ဝႃႈပဵၼ်ႁိူဝ်းၶွင်ၸိူဝ်ႉၸၢတ်ႈလႂ်ၼႆၼၼ်ႉၶႃႈၼႃႇ။ လိူဝ်သေၼၼ်ႉၵေႃႈ ဢမ်ႇပိုတ်ႇပႃး ရပူပ်ႇပိူင် AIS ႁဵတ်းၼၼ်ၶႃႈဢေႃႈ။ ႁဵတ်းၼၼ်ႁေလႄႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈၵႂႃႇတီႈႁိူဝ်းၼၼ်ႉသေ ၵႂႃႇၵူတ်ႇထတ်းတူၺ်း ႁူပ်ႉထူပ်းႁၼ်ၵူၼ်းၼိူဝ်ႁိူဝ်းၼၼ်ႉ ပႅတ်ႇၵေႃႉၶႃႈ။ ၼႂ်းပႅတ်ႇၵေႃႉၼၼ်ႉ တေမီးၵူၼ်းထႆးသၢမ်ၵေႃႉ ၵူၼ်းတႆးၼိုင်ႈၵေႃႉ လႄႈ ၵူၼ်းၶႅမ်ႇပူဝ်းတီးယႃး သီႇၵေႃႉၶႃႈ။ ၸိူဝ်းၶဝ်တင်းမူတ်းၼႆႉၵေႃႈ ဢမ်ႇၸၢင်ႈဢဝ်ၽိုၼ်လိၵ်ႈၽိုၼ်လၢႆး ၵဵဝ်ႇၵပ်းလူၺ်ႈလွင်ႈႁိူဝ်း ၽိုၼ်လိၵ်ႈၽိုၼ်လၢႆး ၵဵဝ်ႇလူၺ်ႈလွင်ႈႁဵတ်းၵၢၼ်ႁဵတ်းငၢၼ်း ၽိုၼ်လိၵ်ႈၽိုၼ်လၢႆး ဝႂ်ဢွၵ်ႇတၢင်း ဝႂ် တေလႆႈဝႃႈၸိူင်ႉႁိုဝ် ပပ်ႉၶၢမ်ႈမိူင်းလႄႈ ၸိူဝ်းၼႆႉမႃးၼႆ ၽူႈမီးပုၼ်ႈၽွၼ်းၶဝ်လႆႈ ၽိူဝ်ႇဝႃႈပိူၼ်ႈထၢမ်ၼႆ ၸိူဝ်းၶဝ်ၵေႃႈလၢတ်ႈပၼ်ၵႂႃႇပၼ်မႃး ပၼ်မႃးပၼ်ၵႂႃႇ ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼၼ်ႉလႆႈႁၼ်ထိုင်ဝႃႈ ႁိူဝ်းလမ်းၼႆႉတႄႉၵေႃႈ မီးလွင်ႈထၢင်ႇထိူမ်တႄႉတႄႉဝႃႈဝႃႈယဝ်ႉ။ ႁဵတ်းၸိူင်ႉၼၼ် ၶၢဝ်းယၢမ်းသိုပ်ႇမႃးၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထတ်းတူၺ်းတီႈၼႂ်းႁိူဝ်းၼၼ်ႉ ႁူပ်ႉထူပ်းႁၼ် ၼမ်ႉမၼ်းဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ ၵေႃႈလႆႈဢဝ်ႁိူဝ်းၼၼ်ႉ မႃးတီႈတႃႈႁိူဝ်း တီႈၸႄႈဝဵင်းသတႁိပ်ႇ ၸႄႈတွၼ်ႈၶျူၼ်းပူးရီးသေၵေႃႈ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း သိုပ်ႇၵႂႃႇ ပေႃးယဝ်ႉၵေႃႈ တေတႆႇငိူၼ်ႈႁႃၵူၼ်းတီႈဢၼ်ၵဵဝ်ႇၶွင်ႈဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၽၢၵ်ႇၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း တီႈဢၼ်လွမ်တၢင်ႇၼမ်ႉမၼ်းႁႃႉ လွမ်တၢင်ႇၼမ်ႉမၼ်းပၢႆႈၶွၼ်ႇႁႃႉ လွင်ႈႁဵတ်းတၢင်းသၢင်ႈဢၼ်ဢမ်ႇၸွမ်းမၢႆမီႈ ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ယူႇတီႈတပ်ႉႁိူဝ်း တပ်ႉၼမ်ႉၶႃႈၼေႃႈ လႄႈတင်းၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေမီးလွင်ႈၶဵင်ႈၶႅင်ၵူတ်ႇထတ်းၵႂႃႇဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ၶၢဝ်ႇထႆးလၢႆလၢႆႁွင်ႈၵၢၼ်ၵေႃႈ ပိူၼ်ႈပိုၼ်ၽႄႈယဝ်ႉၼေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ပိူၼ်ႈ ႁူဝ်ၶေႃႈမၼ်းၼႆႉ ပိူၼ်ႈဢမ်ႇသႂ်ႇပႃးၶႃႈၼႃႇ ဝႃႈပႃးၵူၼ်းတႆးဝႃႈသင်ဝႃႈ ႁဵတ်းၸိူင်ႉၼႆ။ ၶၢဝ်ႇမၢင်ဢၼ်ၼႆႉ ၶဝ်ၼႆႉၵေႃႈ သႂ်ႇႁူဝ်ၶေႃႈဝႃႈ ပဵၼ်ၵူၼ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၶႃႈၼႄႇ ပီႈၼွင်ႉႁဝ်း။ ႁိုဝ်ႁႃႉ ၵေႃႈဢမ်ႇႁူႉၼႆၶႃႈၼေႃႈ ငဝ်းလၢႆး တေသိုပ်ႇပဵၼ်ႁိုဝ်ပဵၼ်ႁႃႉၵႂႃႇ ၵေႃႈဢမ်ႇႁူႉၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇၼႆၶႃႈ ပီႈၼွင်ႉႁဝ်း။ မိူဝ်ႈလဵဝ်ၼႆႉတႄႉၵေႃႈ ဢၼ်ပိူၼ်ႈထၢင်ႇထၢင်ႇထိူမ်ထိူမ်ဝႆႉယူႇၼႆႉတႄႉၵေႃႈ မၼ်းတေၵဵဝ်ႇၶွင်ႈတင်း ၶမဵၼ်ႁႃႉ ၶႅမ်ႇပူဝ်းတီးယႃးႁႃႉ ႁဵတ်းၸိူင်ႉၼႆၼႆႉၼႃႇ။ ဢေႃႈ သၢႆငၢႆငဝ်းလၢႆးမၼ်းၼႆႉတႄႉ တေပဵၼ်ႁိုဝ်တႄႉ ႁဝ်းၵေႃႈဢမ်ႇႁူႉၼေႃႈ လူဝ်ႇလႆႈပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၼႆႉ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းၶႃႈၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ၶႃႈၼေႃႈ မႃးဢုပ်ႇဢူဝ်းၵၼ်ဢိတ်းၼိုင်ႈၶႃႈၼေႃႈ။ မႃးဢုပ်ႇဢူဝ်းၵၼ်ဢိတ်းၼိုင်ႈ တေယွၼ်းလၢႆႈၶႅပ်းႁၢင်ႈဢိတ်းၼိုင်ႈၼေႃႈ။ ပေႃးမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉတႄႉ မၼ်းတေပဵၼ်ႁိုဝ်ပဵၼ်ႁႃ ပၢင်တိုၵ်းၼႆႉ ၸွင်ႇမၼ်းတေတႄႇထႅင်ႈသင်သင်ၼႆတႄႉၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇယဝ်ႉၼႆၶႃႈ။ ၼွင်ႉပီႈႁၢင်ႈလီ ဢေႃႈ ယိၼ်းၸူမ်းၼမ်ၼမ်ၶႃႈ ပၼ်တၢင်းႁၼ်ထိုင်မႃး မိူဝ်ႈၽွင်းတီႈၵႂႃႇလဵၼ်ႈမူၺ်ၼၼ်ႉၼႆၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးၸၢႆးႁဝ်းၶႃႈ တႅမ်ႈမႃး ငိုၼ်းတွင်းၼႆႉ သင်ဢဝ်ၸႂ်ႉတီႈမူၺ်းၵွႆး တေထုၵ်ႇယူႇဝႃႈ ဢဝ်မႃးၸႂ်ႉတီႈၼႂ်းပၢင်တိုၵ်းၼႆႉ ၵူၼ်းၵေႃႈလူႉသဵင်ႈႁိူၼ်းယေး ႁိူၼ်းယေးယူႇဢမ်ႇမီး ၵၢၼ်ၵေႃႈဢမ်ႇပဵၼ် တေလႆႈဝႃႈႁဵတ်းႁႃပၼ်ႁႃၵၼ်ၵူၺ်း ၵူၼ်းမိူင်းဢမ်ႇပၼ်ႁႅင်းၽၢႆႇလႂ်ၶႃႈၼႆၼေႃႈ။ မႅၼ်ႈတႄႉယဝ်ႉၶႃႈ။ ပေႃးဝႃႈၵူၼ်းတီႈဢၼ်ယူႇတီႈၵႆၼႆႉၼႃႇ ဢၼ်ဝႃႈ ဢူဝ်း ယိုဝ်း ယိုဝ်း ပႃးလႆႈ ပႃးလႆႈ ပႃးလႆႈၼႆ ဢၼ်တႄႉမၼ်း ၵူၼ်းၼႆႉယူႇၼႂ်းပိုၼ်ႉတီႈၼႆႉ မၼ်းတိူဝ်ႉၶိူၵ်ႈႁႅင်းၼႃႇၶႃႈၼေႃႈ။ ဝူၼ်ႉတူၺ်းၶႃႈလူး ႁိူၼ်းတႃႇတေႁဵတ်းႁိူၼ်းလႆႈၼိုင်ႈလင်ၼႆႉၵေႃႈ ၸႂ်ႉၶၢဝ်းယၢမ်းပဵၼ်ၵႃႈႁိုဝ်ၶႃႈၼေႃႈ။ ပေႃးဝႃႈႁိူၼ်းၵွႆၵႂႃႇၼႆ တႃႇတေမႄးၶိုၼ်းၼႆႉ မၼ်းၵေႃႈဢမ်ႇငၢႆႈၶႃႈလူးၼေႃႈ။ ၵွပ်ႈၼၼ်ၼႃႇဝႃႈ ပိုၼ်ႉတီႈတီႈလႂ်သေဢမ်ႇဝႃႈ ပေႃးဢမ်ႇမီးပၢင်တိုၵ်းတႄႉၵေႃႈ သွၼ်ဝႃႈၵၢမ်ႇလီၵႂႃႇၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈၸၢႆးဢွင်ႇႁဝ်းၶႃႈ တႅမ်ႈမႃး ပၢင်တိုၵ်းၼႆႉ မၼ်းပဵၼ်လွင်ႈတုမ်ႉတိူဝ်ႉ ဢမ်ႇႁူႉၸၵ်းယဝ်ႉ ပေႃးဝႆႉၶႂ်ႈယိုဝ်းၵၼ်တႄႉ တေလႆႈပႂ်ႉတူၺ်းၸွမ်းထႅင်ႈၼႆၶႃႈဝႃႈၼေႃႈ။ ဢေႃႈၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ မႃးထႅင်ႈၶႃႈၼေႃႈ တၢင်းႁၼ်ထိုင်ထႅင်ႈဢၼ်ၼိုင်ႈ ၸႂ်ႈဢိူဝ်ႈၼေႃႈ ဝႃႈပေႃးပဵၼ်ၵူၼ်းႁူႉတႄႉတႄႉ ၶူင်းၵၢင်ၼႆႉ ဢမ်ႇလီဢဝ်သုၵ်ႉယုင်ႈၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼႆၼေႃႈ။ မႃးထႅင်ႈၶႃႈ မိူင်းႁူမ်ႈတုမ်လီႁူႉလွင်ႈၼႆႉတႄႉတႄႉၼႆၶႃႈဝႃႈ။ ၼႆၵေႃႈ ၼွင်ႉၶမ်းသႃႇႁဝ်းၶႃႈ ပၼ်တၢင်းႁၼ်ထိုင်မႃးၼႆ။ ၶေႃႈၵႂၢမ်းဢၼ်ဝႃႈ ႁဵတ်းသင်လႄႈ လူဝ်ႇလႆႈတူၺ်းသၢႆငၢႆငဝ်းလၢႆးလုၵ်ႈလုမ်ႈၾႃႉၼႆ ပေႃးဝႃႈမိူင်းလႂ်သေဢမ်ႇဝႃႈၶႃႈၼေႃႈ တတ်းၶၢတ်ႇလုၵ်ႈလုမ်ႈၾႃႉ ဢမ်ႇမီးလွင်ႈႁူမ်ႈမိုဝ်းႁဵတ်းသၢင်ႈၸွမ်းလုၵ်ႈလုမ်ႈၾႃႉၼႆၼႆႉ မၼ်းတိုၵ်ႉၶိုၵ်ႉႁႅင်းၼႃႇၵူၺ်းၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉၼင်ႇ ငဝ်းလၢႆးမိူဝ်ႈလဵဝ်ၼႆႉၶႃႈၼေႃႈ မိူင်းမၢင်မိူင်းၼႆႉ တီႈဢၼ်ၺႃးပႅၼ်ႇၼႆႉ ယွၼ်ႉပိူဝ်ႈဝႃႈ ဢမ်ႇပၼ်တၢင်းႁူမ်ႈမိုဝ်း လွင်ႈၵပ်းသိုပ်ႇၵပ်းသၢၼ် လၢႆၸိူဝ်ႉလၢႆလွင်ႈ ဢၼ်ၸိူင်ႉၼႆၵေႃႈ မၼ်းပၢႆႈၼႆၶႃႈၼႆႉ။ ပေႃးဝႃႈမၼ်းၺႃးပႅၼ်ႇၼႆႉ မၼ်းတိုၵ်ႉၶိုၵ်ႉၵူၼ်းၼႆႉ ၼမ်ဝႆႉၵေႃႈၼႆႉ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇႁဵၼ်းမၢင်ၵေႃႉ တီႈပဵၼ်လုၵ်ႈႁဵၼ်းၼႆႉ ပိူၼ်ႈၵေႃႈမီးႁႅင်းငိုၼ်းႁႅင်းတွင်း ႁႅင်းပိင်ႇၺႃႇ ၶႂ်ႈၵႂႃႇႁဵၼ်းတေႃႇၸိူင်ႉၼႆၵေႃႈ ဢမ်ႇမီးတိုဝ်ႉတၢင်းယဝ်ႉႁဵတ်းၼႆ ဢမ်ႇၸၢင်ႈယွၼ်းဝီႇသႃႇၸိူင်ႉၼႆ။ ဢၼ်ၼႆႉၵေႃႈသေလၢႆၼႃႇၼႃႇ မၢင်ၵေႃႉၼႆႉ ႁၢင်ႈႁႅၼ်းတူဝ်ႈတၼ်းယဝ်ႉယႃႇမူတ်းယဝ်ႉ သမ်ႉပေႃးလူဝ်ႇၵႂႃႇ လူဝ်ႇလႆႈဝီႇသႃႇႁေ ၵႂႃႇႁဵၼ်းၵူၺ်းၼႆၵေႃႈ တိုဝ်ႉတၢင်းၼႆႉ လုတ်ႈႁၢမ်းၵႂႃႇပႅတ်ႈၸိူင်ႉၼႆၼၼ်ႉၼႃႇၼေႃႈ။ မႂ်ႇသုင်ၵၢင်ၶမ်ႈ ယူႇၵျွၵ်ႉမႄးသေ ႁပ်ႉထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပၼ်ႁႅင်းယူႇၶႃႈ။ ဢေႃႈၶႃႈ။ တီႈလၢင်းၶိူဝ်းသၽႃးၵူၼ်းမိူင်းၼႆႉ ပႃႇတီႇသိူဝ်ၽိူၵ်ႇလႆႈၶႃႈၼႃႇ ၵူႈၵေႃႉ ပီႈၸၢႆးသိူဝ်ႁၢၼ်ၼႆၶႃႈၼေႃႈ ၵေႃႈလႆႈပဵၼ်ၽူႈတႅၼ်းသၽႃးၵူၼ်းမိူင်းၵႂႃႇၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ မႂ်ႇသုင်ၵၢင်ၶမ်ႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ပၢင်လိူၵ်ႈတင်ႈပွၵ်ႈၵမ်းထီႉၼိုင်ႈၶႃႈၼေႃႈ ၵေႃႈၸတ်းႁဵတ်းယဝ်ႉၵႂႃႇ မိူဝ်ႈဝၼ်းထီႉ 28 တီႈပူၼ်ႉမႃးၼၼ်ႉၼႆၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် Welcome to USA ဝႃႈ။ ဢေႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ ယိၼ်းၸူမ်းၼမ်ၼမ်ၶႃႈ တီႈပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်းမႃးလႄႈ တီႈႁူမ်ၸူမ်းႁပ်ႉတွၼ်ႈ ယဝ်ႉၵေႃႈ ယွၼ်းသူးပၼ်ပီမႂ်ႇၼႆၶႃႈၼေႃႈ ႁႂ်ႈယူႇလီၵိၼ်ဝၢၼ်ၵၼ်ယႂ်ႇႁိူဝ်ႈႁိူင်း မိူၼ်ၵၼ်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 30 ယဝ်ႉၶႃႈၼေႃႈ။ ဢေႃႈ မိူဝ်ႈၽုၵ်ႈဝၼ်းထီႉ 31 ဝၢဝ်း ထႅင်ႈဝၼ်းလဵဝ်ၵေႃႈ သဵင်ႈပီယဝ်ႉၼႆၶႃႈၼေႃႈ။ ၶၢဝ်းယၢမ်းၼႆႉတႄႉၵေႃႈ ဝၢႆးၼႃႇၼႆၶႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ AI ႁူႉသေၵူၼ်းႁဝ်း။ AI ၼႆႉ မၼ်းမႃးႁႅင်းၼႃႇယဝ်ႉၶႃႈ။ မိူၼ်ၼင်ႇၵူႈဝၼ်းၵူႈဝၼ်းၼႆႉ ၶႃႈႁဝ်းသၢႆမွၵ်ႇႁွမ်ၼႆႉၵေႃႈ တေၵႆႉၵႆႉလၢတ်ႈတေႃႇတင်း AI ၶႃႈၼေႃႈ။ ၵႆႉထၢမ်ၼႆ မၼ်းၵေႃႈမႅၼ်ႈတင်းၵူၼ်းတီႈၵႆႉၵႆႉထၢမ် ၵႆႉၵႆႉၶႂ်ႈႁူႉၼၼ်ႉႁူႉၼႆႉ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈထၢမ် AI ၼႆ မၼ်းၵေႃႈတွပ်ႇပၼ်ႁဝ်းလီလီၶႃႈၼေႃႈ။ ပေႃးဝႃႈႁဝ်းၶႃႈထၢမ်ၵႂႃႇလွင်ႈၼႆႉ ထၢမ်မႃးထႅင်ႈဝႃႈ ၶႂ်ႈႁူႉဢီႈသင်ထႅင်ႈ ႁဵတ်းၼႆၼႃႇ။ ဢေႃႈၶႃႈ ၵူၺ်းၵႃႈဝႃႈ မၢင်ၸိူဝ်းမၢင်လွင်ႈၵေႃႈ မၼ်းၵေႃႈဢမ်ႇၸၢင်ႈယုမ်ႇလႆႈႁူဝ်ပၢၵ်ႇတဵမ်ၼင်ႇၵဝ်ႇၼႆၶႃႈဢေႃႈၼေႃႈ။ ၼင်ႇႁိုဝ်တေၸၢင်ႈယုမ်ႇလႆႈႁူဝ်ပၢၵ်ႇတဵမ်ၼၼ်ႉၼႆ AI ၵေႃႈ မၼ်းၵေႃႈၶတ်းၸႂ်ပူၵ်းပွင်ယူႇတိၵ်းတိၵ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၶႃႈႁဝ်းသၢႆမွၵ်ႇႁွမ်ၵေႃႈ ၶတ်းၸႂ်ဢဝ်ၵႂၢမ်းတႆးလၢတ်ႈတေႃႇမၼ်းၶႃႈၼေႃႈ လၢတ်ႈတေႃႇ AI ၶႃႈၼႃႇ ႁႂ်ႈႁူႉၸၵ်းၵႂၢမ်းတႆးႁဝ်းၶႃႈမႃးၼမ်ၼမ် ႁဵတ်းၼႆဢေႃႈ။ ၼၼ်ႉယဝ်ႉ ဢၼ်ပီႈၼွင်ႉႁဝ်းၶႃႈတႅမ်ႈမႃးတိၵ်းတိၵ်းၼႆႉၶႃႈၼႃႇ တႅမ်ႈတၢင်းႁၼ်ထိုင်မႃး တူင်ႉတၵ်ႉၶႃႈႁဝ်းသၢႆမွၵ်ႇႁွမ် ဢၼ်ၸိူဝ်းၼႆႉၵေႃႈ မီးၽွၼ်းလီတႄႉၶႃႈဢေႃႈ။ လိူဝ်သေဝႃႈ ပၼ်ဢဵၼ်ပၼ်ႁႅင်းၶႃႈယဝ်ႉၵူၺ်းဢမ်ႇၵႃးၼႆ မၼ်းႁဵတ်းႁႂ်ႈလိၵ်ႈတႆးႁဝ်းၶႃႈ ၽႄႈၼိူဝ်ဢွၼ်ႇလၢႆးပႃး ႁဵတ်းၸိူင်ႉၼႆ။ ဢေႃႈၶႃႈ တူင်ႉတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ ပႂ်ႉႁပ်ႉထွမ်ႇပၼ်ႁႅင်းယူႇတႃႇသေႇ ဝႃႈယူႇၵျွၵ်ႉမႄးသေ ထွမ်ႇယူႇၶႃႈ။ ယူႇမိူင်းလႂ် ထွမ်ႇယူႇၼႆၵေႃႈ တူင်ႉတၵ်ႉမႃးလႆႈ။ ပေႃးဝႃႈႁဝ်းၶႃႈမႃးတူၺ်းလိၵ်ႈတႆးႁဝ်းၶႃႈ ၵႃႈပၢၼ်မိူဝ်ႈလဵဝ်ၵေႃႈ တေလႆႈဝႃႈ ၶိုၼ်ႈယႂ်ႇမႂ်ႇသုင်တႄႉတႄႉယဝ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၵူႈပွၵ်ႈၼႆႉ ၾွၼ်ႉတီႈဢၼ်ႁဝ်းၶႃႈတေတႅမ်ႈ တီႈၼႂ်း Microsoft Word ဝႃႈ Microsoft Office လႄႈၸိူဝ်းၼႆႉ မၼ်းတေလႆႈၸႂ်ႉၾွၼ်ႉဢၼ်ၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၾွၼ်ႉ ဢေႇယိင်းဝႃႈ ၾွၼ်ႉၵေႃႉၸၢႆးဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼႃႇ ၸွင်ႇပႆႇလႆႈယၢမ်ႈၸႂ်ႉၶႃႈ မိူဝ်ႈၽွင်းပၢၼ်ၼၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတႅမ်ႈ တီႈၼႂ်းၼႅတ်ႉသမ်ႉ တေလႆႈၸႂ်ႉၾွၼ်ႉထႅင်ႈမဵဝ်းၼိုင်ႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၵႃႈပၢၼ်မိူဝ်ႈလဵဝ်တႄႉၵေႃႈ ၾွၼ်ႉယူႇၼီႇၵူတ်ႉၼႆႉ တႅမ်ႈတီႈၼႂ်း Microsoft Word ၵေႃႈယဝ်ႉ တႅမ်ႈတီႈၼႂ်းဢွၼ်ႇလၢႆးၵေႃႈယဝ်ႉ ပဵၼ်ဢၼ်လဵဝ်ၵၼ်မူတ်း။ ၶႃႈႁဝ်းသၢႆမွၵ်ႇႁွမ်ၼႆႉ ၸႂ်ႉပဵၼ်ဢၼ်လဵဝ်ၵၼ်မူတ်းၼႆၶႃႈၼေႃႈ။ ဢၼ်ၼႆႉမၼ်းၵေႃႈပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ၶွင်လိၵ်ႈလၢႆးတႆးႁဝ်းၶႃႈ မၼ်းဢမ်ႇလူဝ်ႇသုၵ်ႉသၵ်ႉဢီႈသင်ယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵိၼ် ဢၼ်ၼႆႉပၼ်တၢင်းႁၼ်ထိုင်မႃး မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈၼႆၼေႃႈ။ ယူႇတီႈၼွင်ၽႃ ထွမ်ႇယူႇၶႃႈၼႆၼေႃႈ။ ႁပ်ႉထွမ်ႇၶၢဝ်ႇသၢႆမွၵ်ႇႁွမ်ယူႇတႃႇသေႇၶႃႈ။ ဢေႃႈ မီးမႃးၶၢဝ်းတၢင်း 5 ပီယဝ်ႉ ထွမ်ႇပၼ်ႁႅင်းတႃႇသေႇ။ ဢူဝ်းႁူဝ်း ယိၼ်းၸူမ်းယႂ်ႇၼမ်ၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ တီႈတၢင်ႉယၢၼ်းမိူဝ်ႈၼႆႉ 89 ၶႃႈ။ ဢေႃႈ 80 ၶႃႈ ၶၼ်ၶမ်းၼႆႉ ဢေႃႈ 89 ၼႆၶႃႈၼေႃႈ။ ဢေႃႈ လူင်းမႃးဢိတ်းယဝ်ႉၶႃႈၼေႃႈ။ ပေႃးၼၼ် ယိၼ်းၸူမ်းတီႈလၢတ်ႈၼႄမႃးၶႃႈ။ မိူင်းတေႃႇမိူင်းတိုၵ်းၵၼ်ၼႆႉ လီထွမ်ယူႇဢိတ်းၼိုင်ႈ ပေႃးမိူၼ်ပၢင်တိုၵ်းၼႂ်းမိူင်းႁူမ်ႈတုမ်တႄႉ ဢမ်ႇၶႂ်ႈလၢတ်ႈထိုင်ယဝ်ႉ တိုၵ်းၵၼ်ပဵၼ်လၢႆၸုမ်းၵမ်းလဵဝ်ၼႆၶႃႈဝႃႈ။ ၼၼ်ႉယဝ်ႉၶႃႈ ပေႃးဝႃႈမႃးတူၺ်းၼႂ်းၵုၼ်ဢေးသျႃး ၼႂ်းၵုၼ်ဢႃႇသီႇယၼ်ႇၼႆလႄႈၼေႃႈ ႁဝ်းဝႃႈၼေႃႈ တီႈၼႂ်းဢႃႇသီႇယၼ်ႇၼႆႉ ဢၼ်တိုၵ်းၵၼ်ၶိုၼ်းၼႂ်းမိူင်းၼႆႉ မၼ်းမီးတီႈလႂ်ယဝ်ႉၼႆၶႃႈၼေႃႈ။ မၼ်းတီႈလႂ်ၵေႃႈမီးယဝ်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ မိူင်းႁဝ်းတႄႉၵေႃႈ ယင်းတိုၵ်ႉမီးယူႇၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈတႅမ်ႈမႃး ၵူၼ်းသင်ၸၢင်ႈၵိၼ်လႆႈၶူၼ်ႁူဝ်ၼေႃႈ ပႄႉလီဢၢမ်း ႁဝ်းတႄႉၵေႃႈ ၶဝ်ႈၺႃးၼႂ်းသူပ်းၼိုင်ႈသဵၼ်ႈ ၵူၺ်းၵေႃႈ ယူႇဢမ်ႇလႆႈ ယၢပ်ႇၸႂ်ယဝ်ႉ ပီႈၼွင်ႉႁဝ်း ဢမ်ႇဝႃႈၸိူင်ႉၼႆႁႃႉၼႆၼေႃႈ။ ၼၼ်ႉယဝ်ႉ မၼ်းတေပဵၼ် မၼ်းလႅပ်ႈတေပဵၼ်တၢင်းပဵၼ်မဵဝ်းၼိုင်ႈၶႃႈၼႃႇ တီႈၶဝ်ၵိၼ်လွင်ႈလၢၵ်ႇလၢၵ်ႇလၢႆးလၢႆးၼႆႉၼႆၶႃႈ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးဝူၼ်ႉႁၼ်ထိုင်ၸိူင်ႉၼႆ ၵူၼ်းသိုၵ်းၵူၼ်းမိူင်း ဝၢၼ်ႈမိူင်း ဢမ်ႇလႆႈသုမ်းလေႃႇပၢႆးဝူၼ်ႉ တူၵ်းလိုၼ်းယဝ်ႉၼႆၼေႃႈ။ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈ ၽူႈၼမ်းၶႅမ်ႇပူဝ်းတီးယႃး ဝႃႈ ၵိုတ်းတိုၵ်းၼႆႉ ဢမ်ႇလႆႈယွမ်းၵၢၼ်ႉၼႆၶႃႈဝႃႈၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇၶႃႈ။ မႃးထႅင်ႈၶႃႈ ပီႈႁဝ်းၶႃႈတႅမ်ႈမႃး ၸႂ်ႈတႄႉဢေႃႈၼေႃႈ ဝႃႈပဵၼ်ၸိူင်ႉၼၼ်ယဝ်ႉ လွင်ႈၼႆႉ ပေႃးပဵၼ်ၵူၼ်းဢၼ်မီးတၢင်းႁူႉၶဝ်တႄႉတႄႉၼၼ်ႉ ၶဝ်ဢမ်ႇၶႂ်ႈပဵၼ်လေႃႇ လွင်ႈမဵဝ်းဢၼ်လုမ်ႈၾႃႉတေသုၵ်ႉယုင်ႈၼႆၼေႃႈ။ ဢေႃႈၶႃႈ ယူႇၵျေႃႇၵျေႃႇၶႃႈဝႃႈ ၸႂ်ႈယဝ်ႉၶႃႈ ၸၢတ်ႈပၢၼ်ၵူၼ်းႁဝ်းၼႆႉ လူဝ်ႇၶတ်းၸႂ် ယူႇၵျေႃႇၵျေႃႇၶႃႈၼႃႇ။ မၢင်ၵေႃႉၼႆႉ သမ်ႉဝႃႈ ႁဵတ်းသင်လႄႈ ႁဝ်းၼႆႉ ပဵၼ်ဢမ်ႇၵျေႃႇသေပွၵ်ႈ ၵႃႈဝႃႈ တုၵ်ႉၶၼႃႇ ၸႂ်ဢမ်ႇသိူဝ်းပွၵ်ႈၼႆၶႃႈဝႃႈ။ မၼ်း ၵူၼ်းႁဝ်းၶႃႈၼႆႉ ႁဝ်းလူဝ်ႇ ထီႉၼိုင်ႈၼႆႉ ႁဝ်းလူဝ်ႇလႆႈပဵင်းပေႃးႁၢၼ်ႉၸႂ် ၼႂ်းၽဝၸၢတ်ႈပၢၼ်ႁဝ်းၶႃႈၼေႃႈ။ ဢေႃႈ ႁဝ်းလူဝ်ႇပဵင်းပေႃးႁၢၼ်ႉၸႂ် ၼႂ်းၽဝၸၢတ်ႈပၢၼ်ႁဝ်း။ ပေႃးဝႃႈႁဝ်းပဵင်းပေႃးႁၢၼ်ႉၸႂ် ၼႂ်းၸၢတ်ႈပၢၼ်ႁဝ်းၵွၼ်ႇ ႁဝ်းၸင်ႇၵွႆႈတေမီးတၢင်းသိူဝ်း။ ပေႃးဢဝ်လေႃးၽဝႃႈတႄႉ မၼ်းဢမ်ႇမီးမိူဝ်ႈယဝ်ႉမၼ်းသေပွၵ်ႈၼႆၶႃႈ။ ယိၼ်းလီၸူမ်းပႂ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယူႇတီႈမိူင်းတႆးသေ ထွမ်ႇယူႇၶႃႈ။ ဢေႃႈၶႃႈ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇငၢဝ်းယူႇၶႃႈ။ ထူပ်းၺႃးပေႃႈမႄႈလီ ထူပ်းၺႃးပေႃႈမႄႈလီ လုၵ်ႈလၢင်းလီၼႆႉၵေႃႈ ၸၢင်ႈပဵၼ်ၵၢမ်ႇၵုသူဝ်ႇ ဢၼ်ယၢမ်ႈႁဵတ်းႁူမ်ႈၵၼ်မႃး။ ၸႂ်ႈဢေႃႈ ၸႂ်ႈဢေႃႈ မႅၼ်ႈယဝ်ႉၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၼႂ်းမိူင်းၵူၼ်းၶူင်းၵၢင်ၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၼႃႈႁိူၼ်းၼႆႉ ပေႃႈမႄႈၼႆႉလီၼႃႇ ႁဵတ်းသၢင်ႈပၼ်လုၵ်ႈလၢင်း ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ၶတ်းၸႂ်ႁဵတ်းၵၢၼ် ဢမ်ႇလႆႈလိူဝ်လႆႈယင်ႉ ၼင်ႇႁိုဝ်လုၵ်ႈလၢင်းတေလႆႈၶိုၼ်ႈႁဵၼ်းၸိူင်ႉပိူၼ်ႈ ၼင်ႇႁိုဝ်လုၵ်ႈလၢင်းတေလႆႈမိူၼ်ပိူၼ်ႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မၢင်ၼႃႈႁေႃတေႃႇႁိူၼ်းၼႆႉၵေႃႈ ဢူဝ်ႈ လုၵ်ႈလၢင်းၵိူတ်ႇမႃးၵေႃႈ တုၵ်ႉၶၼႃႇ ႁဵတ်းၸိူင်ႉၼႆၼေႃႈ။ တုၵ်ႉၶၼႃႇၼႆ ၵႂႃႇတီႈလႂ်တၢင်းလႂ်ၵေႃႈ ၵုမ်ႇလႆႈပၼ်ငိုၼ်းတီႈႁိူၼ်း ဢၼ်ၼၼ်ႉမၼ်း ဢမ်ႇၼၼ်ၵေႃႈ ပေႃႈမႄႈၼႆႉ ယွၼ်းငိုၼ်းယူႇတႃႇသေႇ ႁဵတ်းၼႆ မိူၼ်ၸိူင်ႉဝႃႈ တူၺ်းႁၼ်ငိုၼ်းႁႅင်းၼႃႇၼႆ လိူဝ်ၼၼ်ႉၵူၺ်းဢမ်ႇၵႃးၼႆ လုၵ်ႈယိင်းတူဝ်ၸဝ်ႈၵဝ်ႇၼႆႉ တေၵႂႃႇႁဵတ်းၵၢၼ်ဢီႈသင်ၵေႃႈယဝ်ႉ ဢမ်ႇဝူၼ်ႉထိုင်ဝႃႈ လုၵ်ႈတူဝ်ၸဝ်ႈၵဝ်ႇ တေတုၵ်ႉၶ တေယၢပ်ႇၽိုတ်ႇ တေၺႃးဢီႈသင်ၽွင်ႈၼႆ လူဝ်ႇႁႂ်ႈလႆႈပဵၼ်ငိုၼ်းၵူၺ်း ႁဵတ်းၼႆၵေႃႈ မၼ်းမီးၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉ ၵေႃႉပဵၼ်မႄႈၶႃႈၼႃႇ မိူဝ်ႈတဵၵ်းမၼ်းတႄႉၵေႃႈ လၢတ်ႈဝႃႈ တေဢွၼ်လုၵ်ႈယိင်းၼႆႉ ၵႂႃႇဢႅဝ်ႇတီႈမိူင်းၸပၢၼ်ႇ ႁဵတ်းၼႆၶႃႈဝႃႈ။ ပေႃးဝႃႈၵႂႃႇထိုင်တီႈမိူင်းၸပၢၼ်ႇယဝ်ႉၼႆ ဢဝ်လုၵ်ႈယိင်းၼႆႉ ၵႂႃႇၶၢႆပႅတ်ႈဢႃႈ ၵူႈၵေႃႉ ၵႂႃႇတဵၵ်းႁႂ်ႈလုၵ်ႈယိင်းတူဝ်ၸဝ်ႈၵဝ်ႇၼႆႉ ပဵၼ်မႄႈမွၵ်ႇယႃႈ ႁဵတ်းၼႆဢႃႈ။ ဢဝ်လုၵ်ႈၵႂႃႇပွႆႇတီႈၼၼ်ႈႁေၵေႃႈ လၵ်ႉပၢႆႈပႅတ်ႈလုၵ်ႈမႃးႁေၵေႃႈ လၢတ်ႈဝႃႈ လုၵ်ႈဢိူၺ်း ဝႆႉၸႂ်ႁေ ဝႆႉၸႂ်လီလီသေၵေႃႈ ႁဵတ်းၵၢၼ်တီႈၼႆႈၼႃႇ။ ယွၼ်ႉပိူဝ်ႈဝႃႈ လုၵ်ႈလူဝ်ႇလုမ်းလႃးတူၺ်းထိုင်တီႈႁိူၼ်း လူဝ်ႇသူင်ႇငိုၼ်းပၼ်တီႈႁိူၼ်း။ ပေႃးဝႃႈလုၵ်ႈဢမ်ႇႁဵတ်းၵၢၼ်ၸိူင်ႉၼႆၼႆ တီႈႁိူၼ်းသမ်ႉတေၸႂ်ယႂ်ႇၽၢႆၼႆ လုၵ်ႈၶဝ်ၼၼ်ႉ တိုၵ်ႉၵေႃႉလဵၵ်ႉဢွၼ်ႇၵူၺ်းၼႆၶႃႈၼေႃႈ။ မႄႈၼႆႉပဵၼ်ၵူၼ်းၶပ်ႉၶိုင်ႁေၵေႃႈ ႁႂ်ႈလုၵ်ႈၼႆႉၵႂႃႇႁဵတ်းၵၢၼ်ၸိူင်ႉၼႆ ႁဵတ်းၼႆၼႃႇ။ ၸိူင်ႉၼႆၵေႃႈ မၼ်းမီး မၼ်းပဵၼ်လွင်ႈတႄႉတီႈၵိူတ်ႇၶိုၼ်ႈၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၽူႈလႂ်ၽႂ်တီႈၵိူတ်ႇမႃးၺႃးၼႃႈႁေႃတေႃႇႁိူၼ်းတီႈလီၵေႃႈ သွၼ်ဝႃႈၵၢမ်ႇလီယဝ်ႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လွင်ႈႁဵတ်းသၢင်ႈၶႅမ်ႇပူဝ်းတီးယႃးၶဝ်ၼႆႉ မိူၼ်လွင်ႈႁဵတ်းသၢင်ႈၵူၼ်းၵမ်ႈၽွင်ႈၼႂ်းမိူင်းႁူမ်ႈတုမ်လီလီ ဝႃႈၼၼ်ထႅင်ႈ။ ၵူၼ်းၵမ်ႈၽွင်ႈၼႆႉ ၵမ်ႈလႂ်ၶႃႈၼေႃႈ ၼႆၼေႃႈ။ ဢေႃႈၶႃႈ ပေႃးတိုၵ်းထႅင်ႈၵမ်းတႄႉ ၵွႆမူတ်းယဝ်ႉၼႆဝႃႈ။ ၼေႃႈ ပေႃးဝႃႈမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉတႄႉ တေၶတ်းၸႂ်ဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ၸွင်ႇတေၸၢင်ႈပဵၼ်မႃးပၢင်တိုၵ်းထႅင်ႈၵမ်းတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈၶေႃႈၵႂၢမ်းၶေႃႈလႂ်တွၼ်ႈလႂ် တီႈမၼ်းတူၵ်းႁူင်တူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈယႃႉၼႆၵေႃႈ ၶႂၢင်းပၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။